ဢွၼ်ဢဝ်တြႃးၼႆႉ သႂ်ႇၸႂ်ၵူႈၽႂ်မၼ်း။ မိူဝ်ႈလူမ်းၶဝ်ႈမႃးၵေႃႈ ႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈ ႁႂ်ႈႁူႉ။ ႁူႉၸွမ်း ႁူႉၸွမ်း တီႈလူမ်းၶဝ်ႈလူမ်းဢွၵ်ႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း။ လူမ်းၶဝ်ႈယၢဝ်းလႄႈသင် လူမ်းဢွၵ်ႇယၢဝ်းလႄႈသင် လူမ်းၶဝ်ႈပွတ်းလႄႈသင် လူမ်းဢွၵ်ႇပွတ်းလႄႈသင် ႁႂ်ႈမီးလွင်ႈတၢင်းႁူႉ ယူႇတီႈလူမ်းၶဝ်ႈလူမ်းဢွၵ်ႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း။ ဢဝ်လူမ်းၶဝ်ႈလူမ်းဢွၵ်ႇ ၵဝ်ႈၵမ်း 10 ၵမ်းဢွၼ်သေ ဢဝ်ၺၢၼ်ႇႁဝ်းၵေႃႈ တူၺ်းၸွမ်း တီႈငဝ်ႈတြႃးႁဝ်းၼၼ်ႉ တီႈမၼ်းတေႃႇ ตรอก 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 တီႈၼၼ်ႈပဵၼ်လွင်ႈၶိုၵ်ႉလိုၵ်ႉၼႃႇ တႄႉတႄႉ။ ယႃႇပေဝႃႈသင် မၼ်းႁူႉၸွမ်းမၼ်းၵူၺ်းဢေႃႈ။ ပေႃးတီႈၼႂ်း ဢႃႇၼႃႇပႃႇၼသတိသမႃႇထိၼၼ်ႉ လၢတ်ႈဝႃႈ ပေႃးၼႆ လွၵ်းလၢႆးတူၺ်းၸွမ်း ဢႃႇၼႃႇပႃႇၼသတိ မၼ်းမီးယူႇ 16 ပိူင်ၼႃႇ။ ၶေႃႈမၢႆၼိုင်ႈ ဢဝ်လူမ်းၶဝ်ႈလူမ်းဢွၵ်ႇယၢဝ်း ၼႆၵေႃႈ ႁူႉၸွမ်းတိၵ်းတိၵ်း။ ၶေႃႈမၢႆသွင်သမ်ႉ ဢဝ်လူမ်းၶဝ်ႈလူမ်းဢွၵ်ႇမၼ်းပွတ်း ၼႆၵေႃႈ ႁူႉၸွမ်းလွင်ႈမၼ်းပွတ်းၼႃႇ။ ႁူႉၸွမ်း ႁူႉၸွမ်း။ ၶေႃႈမၢႆသၢမ်ၼၼ်ႉသမ်ႉ ၶိုၼ်းဢဝ်လူမ်းၶဝ်ႈလူမ်းဢွၵ်ႇၼႃႇ ၵေႃႈႁူႉၸွမ်းလႄႈ တီႈငဝ်ႈတေႃႇပၢႆမၼ်းၼႃႇ။ ၵွပ်ႈၼႆ မၢင်ပွၵ်ႈမၢင်ပွၵ်ႈၼႃႇ ၸဝ်ႈၸင်ႇပေႃးဝႃႈ ဢဝ်လူမ်းၶဝ်ႈလူမ်းဢွၵ်ႇလိုၵ်ႉလိုၵ်ႉ မၼ်းဝႃႈၼၼ်ႉ ႁႂ်ႈႁူႉၸွမ်းထိုင်ငဝ်ႈထိုင်ပၢႆမၼ်းၼႃႇ။ လူမ်းၶဝ်ႈလူမ်းဢွၵ်ႇၼႃႇ ၶေႃႈမၢႆသီႇၼၼ်ႉ သမ်ႉၶိုၼ်းမိူဝ်ႈဢဝ်လူမ်းၶဝ်ႈလူမ်းဢွၵ်ႇ မၢင်ပွၵ်ႈမၼ်းၸႅင်ႈၼႃႇ မၼ်းႁႅင်းၸႃႉၼႃႇ။ မိူၼ်ၼင်ႇႁဝ်းသုတ်ႇလူမ်းၶဝ်ႈလူမ်းဢွၵ်ႇ မၼ်းႁႅင်းႁႅင်းသေလႄႈ ႁႂ်ႈမၼ်းတေႃႇပေႃးယဵၼ်လူင်း ယဵၼ်လူင်း ယဵၼ်လူင်းၵႂႃႇ။ မိူၼ်ၸိူင်ႉၼင်ႇပဵၼ်လၢႆးသုၼ်းၼုၼ်းၶဝ်ၸဝ်ႈ လၢႆးတႄးဢိင်းၵူႇၶဝ်ၸဝ်ႈ ၸိူဝ်းၼႆႉ ၶဝ်ဢဝ်လူမ်းၶဝ်ႈလူမ်းဢွၵ်ႇလႆႈႁႅင်းႁႅင်းၼႃႇ။ ပွတ်းၵေႃႈပွတ်း မူၵ်းသပေႃးမူၵ်း သူႉသႃႉ သူႉသႃႉလူင်းဢႃႈ။ ၵမ်းၼႆႉ ပေႃးဢဝ်လူမ်းၶဝ်ႈလူမ်းဢွၵ်ႇသေ မၢင်ပွၵ်ႈမၢင်လႂ်ၼႆႉၼႃႇ ပဵၼ်ပီႇတိၸူမ်းသိူဝ်းပႃးၸွမ်းဢႃႈ။ ဢၼ်ၼႆႉ ယူႇတီႈၼႂ်းၶေႃႈမၢႆႁႃႈၼႆႉ။ ၶေႃႈမၢႆႁူၵ်းၼၼ်ႉ သမ်ႉၶိုၼ်း မိူဝ်ႈလူမ်းၶဝ်ႈလူမ်းဢွၵ်ႇၼႆႉ ပႃးၸဵမ်တၢင်းၵတ်းယဵၼ် တူဝ်ၵတ်းယဵၼ် ၸႂ်ၵတ်းယဵၼ်။ ၵူၼ်းႁဝ်း ပေႃးဝႃႈႁဝ်းမႃးၽိုၵ်းႁဵတ်းၵၢၼ်တြႃးဝိပသ်သၼႃႇ ပေႃးၼႆ မိူဝ်ႈယူႇတီႈႁေႃႁိူၼ်းယဵၼ် ၸႂ်ၽူင်ႉပိဝ်ၼႃႇ။ ပေႃးၶဝ်ႈမႃးတီႈၼႂ်းပၢင်တြႃး မႃးၽိုၵ်းဝၼ်းၼိုင်ႈယဝ်ႉဝၼ်းၼိုင်ႈ ဝၼ်းၼိုင်ႈယဝ်ႉဝၼ်းၼိုင်ႈ ပေႃးတူဝ်ၵေႃႈငိမ်းယဵၼ် ၸႂ်ၵေႃႈငိမ်းယဵၼ်မႃး ၸူမ်းသိူဝ်း ဢလူဝ်း ဢယႃႇသၢမ် ၸီးၸိမ်ႇမၼ်းယႂ်ႇၼႃႇၼႆႉ။ မိူၼ်ၸိူင်ႉၼင်ႇႁဝ်းမီး ၶဝ်ႈၼမ်ႉတၢင်းၵိၼ် ၶိူင်ႈၶူဝ်းဢုတ်ႉၸႃႇ ပၸ်ႉသီး ၶူဝ်းၶွင်ႁိူၼ်းယေးၸိူဝ်းၼႆႉ မၼ်းဢမ်ႇၶိုတ်းလႆႈတီႈတၢင်းၸႂ်ၼႆသေ ပေႃးဢဝ်လူမ်းၶဝ်ႈလူမ်းဢွၵ်ႇ မၢင်ပွၵ်ႈပဵၼ်ပီႇတိ ၶူၼ်တုမ်ႇၼိူဝ်ႉတုမ်ႇတူဝ် ၵီႈမႃးသၢၼ်ၽိၼ်းၽိၼ်းၽွၼ်းၽွၼ်းၼေႃႈၼႆႉ မၢင်ပွၵ်ႈတူဝ်ငိမ်းယဵၼ် ၸႂ်ငိမ်းယဵၼ် လွင်ႈတူဝ်ငိမ်းယဵၼ် ၸႂ်ငိမ်းယဵၼ်ၼႆႉ မိူဝ်ႈပူၼ်ႉမႃး မိူဝ်ႈဢႃႇယုၸဝ်ႈယင်းဢွၼ်ႇဢွၼ်ႇ ဢႃႇယု 16 လႆႈၶၢမ်ႇသၢင်ႇၼၼ်ႉၼႃႇ ယူႇတီႈၵျွင်းႁွင်ႇမူႇၸေႊ 7 ဝၼ်း ၶိုၼ်းၵႂႃႇတီႈၵျွင်းၵမ်ႇမထၢၼ်းသမ်ႉ 14 ဝၼ်းၼႃႇ လူင်ၼႆႉ 21 ဝၼ်းၼႆႉ ၶိုၼ်းထၢၵ်ႈလူင်းၵျွင်းမႃးၸွႆႈၼႃႈႁေႃႁိူၼ်းယေး မိူဝ်ႈၵႂႃႇတီႈၼႂ်းၵျွင်းၵမ်ႇမထၢၼ်းၼၼ်ႉၼႃႇ မိူဝ်ႈဢႃႇယု 16 ၼၼ်ႉ လႆႈၽိုၵ်းၼင်ႈၽႃႇဝၼႃႇ ဢၼ်ၼၼ်ႉတႄႉ ဢဝ်လူမ်းၶဝ်ႈလူမ်းဢွၵ်ႇ ၸႂ်ဢဝ်တီႈပွင်းဝႅပ်ႇၼႆႉ မၢတ်ႈမၢႆတွင်းၸွမ်းတီႈတွင်ႉၼႆႉ မၼ်းပွင်းယဝ်ႉ ဝႅပ်ႇယဝ်ႉ ပွင်းယဝ်ႉ ဝႅပ်ႇယဝ်ႉ။ မၢတ်ႈမၢႆတွင်းၸွမ်းတီႈတွင်ႉၼႆႉ မၼ်းပွင်းယဝ်ႉ ဝႅပ်ႇယဝ်ႉ ပွင်းယဝ်ႉ ဝႅပ်ႇယဝ်ႉ။ ၸႂ်ၼႆႉ ယိုဝ်းၸႃႉတီႈတွင်ႉၼႆႉ တိၵ်းတိၵ်း။ မီးဝၼ်းၼိုင်ႈၼႆႉ ႁၼ်ၼႂ်းမဵတ်ႉမွၵ်ႇမူဝ် တူဝ်ၸဝ်ႈၵဝ်ႇၵေႃႈ ၼင်ႈယူႇတီႈၼႂ်းမွၵ်ႇမူဝ်ၼၼ်ႉ တူဝ်ၵေႃႈမဝ် ၸႂ်ၵေႃႈမဝ် ႁၼ်မွၵ်ႇမူဝ်ၼၼ်ႉ သုင်ၶိုၼ်ႈ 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 သုင်ၵႂႃႇ ၼိူဝ်ၵၢင်ႁၢဝ်ၼၼ်ႉ ၽႃႈၶူင်းမွၵ်ႇၼၼ်ႉၼႃႇ တူဝ်ၵေႃႈငိမ်းယဵၼ် ၸႂ်ၵေႃႈငိမ်းယဵၼ်။ တူဝ်ၵေႃႈမဝ် ၸႂ်ၵေႃႈမဝ် ဢလူဝ်း ၸေးၸိမ်ႇ ပႆႇယၢမ်ႈၺႃးမႃး။ လႆႈႁူႉၸၵ်းဢရသႃႇ မိူဝ်ႈၽွင်းဢႃႇယု 16 မိူဝ်ႈၽွင်းႁဵတ်းၶၢမ်ႇသၢင်ႈၼၼ်ႉ ၼုင်ႈသၢင်ႇၵႃးၼႆႉ ၵႂႃႇပတိပတ်ႉ ၵေႃႈတေလႆႈဝႃႈ ၵျေးၸူးတိၼ်ၼၼ်ႉၼင်ႇၵဝ်ႇ ၸင်ႇပေႃးမႃးထိုင်လႆႈတီႈၼႆႈ။ တူဝ်ငိမ်းယဵၼ် ၸႂ်ငိမ်းယဵၼ် ယူႇဝႆႉတီႈၼိူဝ်ၵၢင်ႁၢဝ်ၼၼ်ႉ ၼႂ်းၸႂ် ၼႂ်းၸႂ်ၼႃႇ။ တူဝ်ႁဝ်းၶိုၼ်ႈၼႃႇ တႄႉတႄႉၵေႃႈ ဢမ်ႇၸႂ်ႈလူး၊ ဢၼ်ၼၼ်ႉပဵၼ်ၼိမိတ်ႈမၼ်းၼႆ။ ၼႂ်းၸႂ်ၸဝ်ႈၵဝ်ႇ တူၺ်းႁၼ် မိူၼ်ၼင်ႇတူဝ်ၸဝ်ႈၵဝ်ႇ ၼင်ႈၼိူဝ်မွၵ်ႇမူဝႆႉ သုင်ၶိုၼ်ႈ သုင်ၶိုၼ်ႈၵႂႃႇ ယူႇၼိူဝ်ၵၢင်ႁၢဝ်ၼႆႉ တူဝ်ၵေႃႈငိမ်းယဵၼ် ၸႂ်ၵေႃႈငိမ်းယဵၼ် ဢလူဝ်း ၸေးၸိမ်ႇ မိူဝ်ႈယၢမ်းၼင်ႇၼၼ်ၼၼ်ႉ တေဢိုၼ်ၼမ်ၼၢႆးလူင်းၵႂႃႇ ဢၼ်ဝႃႈၼႆႉ ယင်းသိုဝ်ႈဢိုၼ်မၼ်း ၵွပ်ႈသင် ၵွပ်ႈပိူဝ်ႈၵူဝ် တူဝ်ငိမ်းယဵၼ် ၸႂ်ငိမ်းယဵၼ်ၼၼ်ႉ မၼ်းႁၢႆပႅတ်ႈ။ မိူဝ်ႈၼၼ်ႉတႄႉ ပႆႇတၼ်းႁူႉသင် လႆႈႁူႉၸၵ်းဢရသႃႇ လွင်ႈတူဝ်ငိမ်းယဵၼ် ၸႂ်ငိမ်းယဵၼ် မိူဝ်ႈဢႃႇယု 16။ ပေႃးယၢမ်းမိူဝ်ႈလဵဝ်ၼႆႉ ၸဝ်ႈၵေႃႈမီးယူႇ ဢႃႇယု 68 ပူၼ်ႉၼႆႉ မိူဝ်ႈပူၼ်ႉမႃး 52 ပီပူၼ်ႉၼႆႉ တေလႆႈဝႃႈ ပူၼ်ႉမႃး 52 ပီပူၼ်ႉၼႃႇ။ ႁူႉၸၵ်းဢရသႃႇမၼ်း မၵ်ႉၽူဝ်ႇတႄႉ ဢမ်ႇၸႂ်ႈၼႃႇ။ ဝႃႈလွင်ႈငိမ်းယဵၼ်မၼ်းပဵၼ်ၸိူင်ႉႁိုဝ် ၼႆ ႁူႉၸၵ်းဢရသႃႇမၼ်းႁႄလႄႈ ဝၢႆးၼႆႉသေ ထၢၵ်ႈလူင်းၵႂႃႇၼႆၵေႃႈ ၵႆႉၵႆႉၶုၵ်းၸႂ်လႆႈမၼ်း။ ပေႃးတေပထၢၼ်းဝႃႈမႃးပေႃးၼႆ တေလႆႈဝႃႈ လုၵ်ႉတီႈၼၼ်ႈၼႆႉ မုၼ်ၵုသူဝ်ႇတီႈၼၼ်ႈၼႆႉ ၸွမ်းမႃးသူင်ႇထိုင်ၵုသူဝ်ႇ ထိုင်ဝႃႈတီႈၼႆႈၼႆၵေႃႈ လႆႈဝႃႈလႆႈဢႃႈ။ ပေႃးတေပထၢၼ်းဝႃႈမႃးပေႃးၼႆ ပုရိမႃႇ ပုရိမႃႇ ၵုသလႃႇ ထမ်ႇမႃႇ ပၸ်ႉၸိမႃႇၼံ ပၸ်ႉၸိမႃႇၼံ ၵုသလႃႇၼံ ထမ်ႇမႃႇၼံ ဢုပၼိတ်ႉသယ ပၸ်ႉၸယေၼ ပၸ်ႉၸယေႃး ၼႆ ႁူဝ်ပိုင်ႈ ႁူဝ်ပိုင်ႈဢွၼ်တၢင်း မၼ်းပဵၼ်ၸႂ်လီၵုသူဝ်ႇၼၼ်ႉၼႃႇ။ လုၵ်ႉတီႈၸႂ်လီၵုသူဝ်ႇ မၼ်းၵုမ်းၸွႆႈမႃး ၵမ်းၼိုင်ႈၼင်ႇ ၵမ်းၼိုင်ႈၼင်ႇ မႃးၶိုၼ်းမႃးပဵၼ်ၸႂ်ၵုသူဝ်ႇၶိုၼ်းၼႃႇ။ ၸင်ႇဝႃႈမႃးႁဵတ်းၵၢၼ်တြႃးၼႆႉ ႁႂ်ႈလႆႈၸိူဝ်ႉမၼ်းၵႂႃႇဢိတ်းၼိုင်ႈၼႃႇ။ ၸဝ်ႈၵေႃႈတေလႆႈဝႃႈ လႆႈၸိူဝ်ႉဢၼ်တီႈၼၼ်ႈမႃး ၸင်ႇပေႃးထိုင်မႃးလႆႈတီႈၼႆႈၼႆ။ ၵွပ်ႈယေႃးၵီႇႁဝ်းၶဝ် မႃးၼင်ႈၽႃႇဝၼႃႇ ယၢမ်းမိူဝ်ႈလဵဝ်ၼႆႉ ၺၢၼ်ႇၼႆႉတူၺ်း ၸွမ်းလွင်ႈမၼ်းတွတ်ႇတွၵ်ႇ တွၵ်ႇ တွၵ်ႇၼႆႉ မိူဝ်ႈၼၼ်ႉတႄႉ ဢမ်ႇပႆႇပႃးႁူႉၸၵ်းသင်၊ သမထၵေႃႈဢမ်ႇႁူႉ၊ ဝိပသ်သၼႃႇၵေႃႈဢမ်ႇႁူႉ၊ လိၵ်ႈလၢႆးတၢင်းသႃႇသၼႃႇၼႆၵေႃႈ ပႆႇႁူႉ၊ ၵေႃႈလႆႈဢၢၼ်ႇလွင်ႈ ၼႂ်းလိၵ်ႈ 550 ၸၢတ်ႈႁိုဝ်သင်ၼႆ ၸိူဝ်းၼႆႉ မၼ်းပႃးလွင်ႈဢၽိထမ်ႇမႃႇလူး၊ မၼ်းပႃးပဵၼ်ဢပုမ်ႇၵူၺ်း။ ၶၼ်ဢၢၼ်ႇထမ်ႇမပတလႄႈ သင်လႄႈ ၸိူဝ်းၼၼ်ႉ ၸိူဝ်းၼႆႉ လွင်ႈၸွင်ႇဝႃႈ တူဝ်ငိမ်းယဵၼ် ၸႂ်ငိမ်းယဵၼ် ၸိူဝ်းၼၼ်ႉ မၼ်းလၢတ်ႈဢဝ်သေတႃႉၵေႃႈယႃႇ မၼ်းႁၼ်ထိုင် ၼႂ်းဢႃႇၼႃႇပႃႇၼသတိ။ ပဵၼ်ရႁၢၼ်းမႃးၵေႃႈ မႄႈၸင်ႇမႃးႁဵတ်းလိၵ်ႈႁေ ၸင်ႇၶိုၼ်းႁႃတြႃး ႁႃသြႃႇသမႃး ၵူႈတီႈၵူႈတၢင်း မိူဝ်ႈပွင်ႇၸႂ်မႃးၵေႃႈ ၸင်ႇ ဢေႃႈ ပဵၼ်ဢၼ်ၼႆႉၼေႃႈ။ မိူဝ်ႈၽွင်းပူၼ်ႉမၼ်းၵေႃႈ ယၢမ်ႈလႆႈၺႃးမႃးလူးၼႆ။ သမ်ႉၶိုၼ်းႁဵတ်းၸႂ်ၸဝ်ႈၵဝ်ႇ ၸူမ်းသိူဝ်းၸွမ်း။ ဢၼ်ၼႆႉပဵၼ်ပေႃးဢဝ်ဢႃႇၼႃႇပႃႇၼသတိ တီႈလူမ်းၶဝ်ႈလူမ်းဢွၵ်ႇၼၼ်ႉသေ ၸႂ်ႁဝ်းၼႆႉ မၢင်ပွၵ်ႈ တီႈတူဝ်ၶိင်းႁဝ်းၼႆႉ တူဝ်မဝ်ၸႂ်မဝ် ပဵၼ်သုၶ ၵတ်းယဵၼ်သိူဝ်းသႃႇ။ မၢင်ပွၵ်ႈမၢင်ၼၼ်ႉ ၸႂ်ႁဝ်းသမ်ႉ မၼ်းၼွင်ႉမၼ်းၶိုင်ပွင် ပဵၼ်ဢၼ်ၼႆႉ ႁဝ်းၵေႃႈလူဝ်ႇႁူႉၸွမ်း မၢင်ပွၵ်ႈၼၼ်ႉ မိူဝ်ႈလူမ်းၶဝ်ႈလူမ်းဢွၵ်ႇမႃး ဢီႈသင်ပေႃႇမႃးၼႆၵေႃႈ ၸႂ်ၶွင်ႁဝ်းမၼ်းမွတ်ႇယဵၼ်ၸွမ်း မွတ်ႇယဵၼ်ၸွမ်းပႅတ်ႈၵႂႃႇ။ မၢင်ပွၵ်ႈမၢင်လႂ် ပေႃးမိူဝ်ႈလူမ်းၶဝ်ႈလူမ်းဢွၵ်ႇ လူဝ်ႇပႃးၸဵမ်တၢင်းႁူႉ ႁႂ်ႈမၼ်းႁူႉႁၼ်ၸႅင်ႈလီလီလီ ႁႂ်ႈမၼ်းထိုင်တီႈၸႂ်ႁဝ်းၼႃႇ။ မိူဝ်ႈလူမ်းၶဝ်ႈမႃးပဵၼ်ၸိူင်ႉႁိုဝ် မိူဝ်ႈလူမ်းဢွၵ်ႇပဵၼ်ၸိူင်ႉႁိုဝ် ႁႂ်ႈမၼ်းႁူႉထိုင်တီႈၸႂ်ႁဝ်း။ ႁဝ်းလူမ်းၶဝ်ႈလူမ်းဢွၵ်ႇ မၢင်ပွၵ်ႈၼႆႉ သမ်ၶၼ် လွင်ႈႁၢၼ်ႉၸႂ်ႁူမ်ၸူမ်း ၸူမ်းလူင် ၸူမ်းလၢင် ၸိူဝ်းၼၼ်ႉ မၼ်းပဵၼ်မႃးၼႆၵေႃႈ လူဝ်ႇၵေႃႈႁူႉၸွမ်းမႃး မၢင်ပွၵ်ႈမၢင်လႂ်ၼႆႉ သမ်ၶၼ် ပေႃးလူမ်းၶဝ်ႈလူမ်းဢွၵ်ႇ ၸႂ်ႁဝ်းၼိမ်ၵႂႃႇ တီႈၼႂ်းဢႃႇယုင်ႇဢၼ်လဵဝ်ၼႃႇ ၼႆၵေႃႈ လူဝ်ႇႁူႉၸွမ်းၼႃႇ။ မၢင်ပွၵ်ႈမၢင်လႂ်ၼႆႉ ပေႃးလူမ်း မိူဝ်ႈလူမ်းၶဝ်ႈလူမ်းဢွၵ်ႇ ပေႃးၼႆ ၸႂ်လူဝ်ႇႁူႉၸွမ်းသင် ၸႂ်ႁဝ်းလွတ်ႈလႅဝ်း ၸႂ်ဢၼ်လွတ်ႈလႅဝ်းသေၵိလေႇသႃႇ ၸိူဝ်းၼႆႉႁိုဝ် ၸႂ်ဢၼ်ႁဝ်းယူႇၼႆႉ ၸႂ်လွတ်ႈလႅဝ်းလီ ၸႂ်ႁဝ်းပွႆႇဝၢင်းပႅတ်ႈၼႆႉ လွင်ႈတၢင်းယၢပ်ႇၽိုတ်ႇၶွင်ႁဝ်းၸိူဝ်းၼၼ်ႉ ႁဝ်းမေႃပွႆႇဝၢင်းၸွမ်းပႅတ်ႈ ၸႂ်ႁဝ်းလွတ်ႈလႅဝ်း။ ၵမ်းၼႆႉ ဢၼ်ပဵၼ်ၶေႃႈမၢႆ 13 ၼႆႉ သမ်ၶၼ် မိူဝ်ႈၶႂ်ႈလၢတ်ႈမႃးၼၼ်ႉ တင်ႈတႄႇၶေႃႈမၢႆ 1 တေႃႇထိုင် 12။ ၶေႃႈမၢႆ 13 ၼႆႉသမ်ႉ ဢဝ်လူမ်းၶဝ်ႈလူမ်းဢွၵ်ႇၼၼ်ႉသေ ထူၺ်ႈလူမ်းၶဝ်ႈလူမ်းဢွၵ်ႇၼၼ်ႉ ၵမ်းၼႆႉ ႁႂ်ႈပႃးၸွမ်း တၢင်းႁူႉ ဢၼိၵ်ႉၸ လွင်ႈဢၼ်ဢမ်ႇမၼ်ႈၵိုမ်းၼႆႉၼႆႉ ၽႃႇသႃႇပႃႇလိတႄႉ ႁွင်ႉဝႃႈ ဢၼိၵ်ႉၸႃႇၼုပတ်ႉသီ ၼႆဢေႃႈ။ ၵွပ်ႈၼႆ မိူဝ်ႈႁဝ်းဢဝ်လူမ်းၶဝ်ႈလူမ်းဢွၵ်ႇၼႆႉ မိုဝ်းႁဝ်းၼႆႉ မၼ်းတေႃႇ တြွၵ်ႉ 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 ႁဝ်းၵေႃႈႁူႉၸွမ်း။ မိူဝ်ႈဢဝ်လူမ်းၶဝ်ႈလူမ်းဢွၵ်ႇၼႆႉ မၢင်ၵမ်းၸႂ်ၼႆႉ မၼ်းၽုင်ႉပိဝ်ၵႂႃႇ ၼႆၵေႃႈ ၵႂႃႇႁူႉၸွမ်း။ မၢင်ၵမ်းႁဝ်းလူမ်းၶဝ်ႈလူမ်းဢွၵ်ႇ မၢင်ၵမ်းၸႂ်ၶီၸႂ်ငဝ်ႈ ပေႃႇမႃးဢေႈ ၼႆၵေႃႈ ဝၢၵ်ႈၵႂႃႇတူၺ်းတီႈၸႂ်ၶီၸႂ်ငဝ်ႈႁဝ်း။ မၢင်ၵမ်း ႁဝ်းလူမ်းၶဝ်ႈလူမ်းဢွၵ်ႇၼႃႇ ဢလူဝ်း ၸုပ်ႇၽွင်ႈ ဢဝ်လူမ်းၶဝ်ႈလူမ်းဢွၵ်ႇၼႃႇ ၸႂ်ၼႆႉမၼ်းၽုင်ႉပိဝ်ၵႂႃႇ ၶႂ်ႈလႆႈဢၼ်ၼၼ်ႉ ၶႂ်ႈလႆႈဢၼ်ၼႆႉ ၵႂႃႇလႆၸွမ်းတီႈၼႂ်းဢႃႇယုင်ႇ ၸိူဝ်းၼၼ်ႉၼႆၵေႃႈ ႁဝ်းလႆႈႁူႉၸွမ်း ႁူႉၸွမ်းလွင်ႈမၼ်းပဵၼ်မၼ်းလူႉ ႁူႉၸွမ်းလွင်ႈၸႂ်ႁဝ်းမၼ်းမၼ်ႈၶိုမ်းၼၼ်ႉၼႃႇ။ တီႈၼိူဝ်တူဝ်ၼိူဝ်ၶိင်းႁဝ်း ဝေႇတၼႃႇပေႃႇမႃးၼႆၵေႃႈ မီးသၽေႃးဢမ်ႇမၼ်ႈၶိုမ်း၊ မၼ်းၸဵပ်းသႅပ်ႇပေႃႇမႃးၼႆၵေႃႈ မီးသၽေႃးဢမ်ႇမၼ်ႈၶိုမ်း၊ မၼ်းတူင်ႉၼိုင်တွတ်ႇမႃး တွၵ်ႇတွၵ်ႇတႅၵ်ႇတႅၵ်ႇ ပေႃႇမႃးၼႆၵေႃႈ ဢမ်ႇမၼ်ႈၶိုမ်း၊ တီႈတူဝ်ႁဝ်းၸႂ်ႁဝ်း ယင်းဢမ်ႇမၼ်ႈၶိုမ်းၼႆႉ တီႈတၢင်းၼွၵ်ႈၵေႃႈ မၼ်းဢမ်ႇမၼ်ႈၶိုမ်းမိူၼ်ၵၼ်ယဝ်ႉ။ ႁဝ်းလူဝ်ႇမေႃဝႆႉဝၢင်းၸႂ်ဢၼ်ၼႆႉ။ ႁဝ်းၵေႃႈထၢင်ႇဝႃႈ မီးတူဝ်ၵဝ်ၵူၺ်းၼေႃႈပဵၼ် ဢူၺ်းၵေႃႉဢူၺ်းသဵဝ်ႈ ၶဝ်ယူႇတၢင်းၼွၵ်ႈ ၶဝ်ယူႇတၢင်းၼွၵ်ႈတူဝ်ႁဝ်းၼႆႉၵေႃႈ ၶဝ်ၵေႃႈမီး မၼ်းၼႂ်းတူဝ်ၼႂ်းၶိင်းၶဝ် မၼ်းတွၵ်ႇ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  မိူၼ်ၼင်ႇႁဝ်းယဝ်ႉ။ ႁဝ်းၵေႃႈထၢင်ႇဝႃႈ ဢလူဝ်း ၵဝ်မႃးၼင်ႈၽဝ်ႇၼႃႇ ၸႂ်ၵဝ်ပဵၼ်မႃးၽုင်ႉပိဝ်ၼမ်။ ႁဝ်းၵေႃႈထၢင်ႇ မီးႁဝ်းၵူၺ်းႁိုဝ် ၸႂ်ၽုင်ႉပိဝ်။ ဢူၺ်းၵေႃႉဢူၺ်းသဵဝ်ႈၶဝ် မႃးၼင်ႈၽဝ်ႇၼႃႇ ၸိူဝ်းၶဝ်ၵေႃႈ မီးၸႂ်ၽုင်ႉပိဝ် မိူၼ်ၼင်ႇႁဝ်းၼင်ႇၵဝ်ႇယဝ်ႉ။ မိူဝ်ႈႁဝ်းၼင်ႈၽႃႇဝၼႃႇယူႇၼၼ်ႉ မၢင်ၵမ်းမၢင်ၵမ်းၼႃႇ ဝေႇတၼႃႇမၼ်းၸဵပ်းယႂ်ႇသႅပ်ႇလူင် ဢလူဝ်း ၵဝ်ၼႆႉပဵၼ်မႃးၸဵပ်းယႂ်ႇသႅပ်ႇလူင် ဢူၺ်းၵေႃႉဢူၺ်းသဵဝ်ႈၸိူဝ်းၼႆႉ ၶဝ်တေဢမ်ႇၸဵပ်းဢမ်ႇသႅပ်ႇယဝ်ႉၼေႃႈၼႆ ၶဝ်ၵေႃႈၸဵပ်းသႅပ်ႇမိူၼ်ၸိူင်ႉၼင်ႇႁဝ်းယဝ်ႉ။ ဢူၺ်းၵေႃႉဢူၺ်းသဵဝ်ႈယူႇတၢင်းၼွၵ်ႈၼႆႉ ၶဝ်ၵေႃႈမီးၶၼ်ႇထႃႇႁႃႈၵွင်မိူၼ်ၵၼ် ႁဝ်းၵေႃႈမီးၶၼ်ႇထႃႇႁႃႈၵွင်မိူၼ်ၵၼ် ရုပ်ႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺိၺ်ႇၼႆႉ တီႈၼႂ်းၶၼ်ႇထႃႇႁႃႈၵွင်ၼႆႉ ရုပ်ႈတြႃးပေႃႇမႃးၼႆၵေႃႈ ဢမ်ႇမၼ်ႈၵိုမ်း၊ ဝေႇတၼႃႇပေႃႇမႃးၼႆၵေႃႈ ဢမ်ႇမၼ်ႈၵိုမ်း၊ သၺ်ႇၺႃႇပေႃႇမႃးၼႆၵေႃႈ ဢမ်ႇမၼ်ႈၵိုမ်း၊ သင်ႇၶႃႇရ လွင်ႈၸႂ်တိုၵ်းသူၼ်း ၸိူဝ်းၼႆႉပေႃႇမႃးၼႆၵေႃႈ ဢမ်ႇမၼ်ႈၵိုမ်း၊ ဝိၺိၺ်ႇ ၸႂ်ႁူႉ ၸိူဝ်းၼႆႉပေႃႇမႃးၼႆၵေႃႈ ဢမ်ႇမၼ်ႈၵိုမ်း။ ဢီႈသင် ဢီႈသင်ပေႃႇမႃး မီးသၽေႃးလွင်ႈဢၼ်ဢမ်ႇမၼ်ႈၵိုမ်း၊ မီးသၽေႃးလွင်ႈဢမ်ႇမၼ်ႈၵိုမ်း မိူၼ်ၵၼ်မူတ်းမူတ်းၼႃႇ။ ႁဝ်းလူဝ်ႇမီးသတိ ၺၢၼ်ႇပိင်ႇၺႃႇသေလႄႈ ႁူႉၸွမ်း ႁူႉၸွမ်း တီႈၼႂ်းပူတ်ႇသုတ်ႇမုၼ်း တီႈၼႂ်းမိူင်းထႆးၶွင်ၶဝ် ၸဵမ်မိူဝ်ႈၸဝ်ႈယူႇတီႈၼႂ်းမိူင်းထႆးၼၼ်ႉၼႆၵေႃႈ ပေႃးဝႆႈၽြႃးၵၢင်ၼႂ် မၢင်ပွၵ်ႈဝႆႈၽၢႆႇတႂ်ႈ၊ ၵၢင်ၶမ်ႈမႃးသမ်ႉ ၶိုၼ်းဝႆႈၽၢႆႇထႆး၊ မၢင်ပွၵ်ႈၵၢင်ၼႂ်ဝႆႈၽၢႆႇတႂ်ႈ၊ ၵၢင်ၶမ်ႈမႃးသမ်ႉ ဝႆႈၽၢႆႇတႂ်ႈ။ ႁဝ်းမေႃယူႇသဝ်းၸွမ်းပိူၼ်ႈလႆႈ။ တီႈၼႂ်းပူတ်ႇသုတ်ႇမုၼ်း ၶဝ်ဝႆႈၵူႈၸဝ်ႉၼႂ်ဝၼ်းၶမ်ႈၼၼ်ႉၼႃႇ ဝႃႈထိုင်လွင်ႈၶၼ်ႇထႃႇႁႃႈၵွင်ၼႆႉယဝ်ႉသေ ၵမ်းၼႆႉ မၼ်းမီးယူႇတၢင်းႁၢင်မၼ်းၼႃႇ။ ဢေႇဝံ ပႁုလင် သႃႇဝၵေ ဝိၼေတိ ယွမ်ႈသူင်ႇၼႄႉၼမ်း သႃႇဝၵ်ႉတင်းလၢႆ ၸဵၼ်ႈၼီႉပဵၼ်သုၼ်ႇမၢၵ်ႈ။ ဢေႇဝံ ၽၵႃႇ ၸ ပၼသ်သ ၽၵဝတေႃး သႃႇဝၵေႇသု ဢၼုသႃႇသၼီ ပႁုလႃ ပဝတ်ႉတတိ။ ဢၼ်ၼိုင်ႈ ၶမ်းသင်ႇသွၼ်ၶွင်ၽြႃးၽူႈမီးၽြႃးၽၢၵ်ႇၸဝ်ႈၼၼ်ႉ ယွမ်ႈပဵၼ်ပႆၼႂ်းသႃႇဝၵ်ႉတင်းလၢႆ သုၼ်ႇမၢၵ်ႈ မီးသုၼ်ႇၶိုဝ်းၵၢၼ်ၸမ်ႇၼႅၵ်ႈယၢင်ႇၼီႉဝႃႈ ရူႇပင် ဢၼိၸ်ႉၸင် ရုပ်ႈမႆႈထဵင်ႈ၊ ဝေႇတၼႃႇ ဢၼိၸ်ႉၸႃႇ ဝေႇ ဝေႇတၼႃႇမႆႈထဵင်ႈ သၺ်ႇၺႃႇဢၼိၸ်ႉၸႃႇ သၺ်ႇၺႃႇမႆႈထဵင်ႈ သင်ႇၶႃႇရႃႇဢၼိၸ်ႉၸႃႇ သင်ႇၶၢၼ်ႇမႆႈထဵင်ႈ ဝိၺ်ႇၺႃႇၼင်ႇဢၼိၸ်ႉၸင်ႇ ဝိၺ်ႇၺၢၼ်ႇမႆႈထဵင်ႈ ရူႇပင်ႇဢၼတ်ႉတႃႇ ရုပ်ႈမႆႈၸႂ်ႈတူဝ်တူၼ် ဝေႇတၼႃႇဢၼတ်ႉတႃႇ ဝေႇတၼႃႇမႆႈၸႂ်ႈတူဝ်တူၼ် သၺ်ႇၺႃႇဢၼတ်ႉတႃႇ သၺ်ႇၺႃႇမႆႈၸႂ်ႈတူဝ်တူၼ် သင်ႇၶႃႇရႃႇဢၼတ်ႉတႃႇ သင်ႇၶၢၼ်ႇမႆႈၸႂ်ႈတူဝ်တူၼ် ဝိၺ်ႇၺႃႇၼင်ႇဢၼတ်ႉတႃႇ ဝိၺ်ႇၺၢၼ်ႇမႆႈၸႂ်ႈတူဝ်တူၼ် သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ သင်ႇၶၢၼ်ႇတင်းလၢႆတင်းပူင်မႆႈထဵင်ႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇတိ ထမ်ႇတင်းလၢႆတင်းပူင် မႆႈၸႂ်ႈတူဝ်တူၼ် ၼင်ႇၼႆ။ ဢူဝ်ႈ တီႈၼႂ်းမိူင်းထႆးဢႃႈ ပေႃးၶဝ်ဝႆႈၽြႃး မၼ်းပဵၼ်သိူင်ႇ ပဵၼ်သိူင်ႇလူင်ၼႆႉ သဵင်ၵတ်းသဵင်ယဵၼ်ဢႃႈ။ ရုပ်ႈတြႃးၼႆႉၵေႃႈ မၼ်းပဵၼ်ဢၼိၸ်ႉၸႃႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺ်ႇၺၢၼ်ႇ ပဵၼ်ဢၼိၸ်ႉၸႃႇ မၼ်းဢမ်ႇမၼ်ႈၵိုမ်း။ ရုပ်ႈတြႃးၼႆႉၵေႃႈ ပဵၼ်ဢၼတ်ႉတႃႇ တူဝ်ၵဝ်ၵေႃႈဢမ်ႇၸႂ်ႈ ၶူဝ်းၶွင်ၵဝ်ၵေႃႈဢမ်ႇၸႂ်ႈ။ တီႈရုပ်ႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺ်ႇၺၢၼ်ႇ ပဵၼ်ဢၼတ်ႉတႃႇ။ မႂ်းယႃႇပေၸဵပ်းၼႃႈၼႆၵေႃႈဢမ်ႇလႆႈ၊ မႂ်းယႃႇပေသႅပ်ႇၼႃႈၼႆၵေႃႈဢမ်ႇလႆႈ။ တီႈၼႂ်းတူဝ်ၼႂ်းၸႂ်ႁဝ်း ဢီႈသင်ပေႃႇမႃးၼႆၵေႃႈ မၼ်းၵေႃႈဢမ်ႇၸွမ်းတူဝ်ၸႂ်ႁဝ်း။ မၼ်းမီးသၽေႃး ပဵၼ်ႁႂ်ႈလူႉႁႂ်ႈပဵၼ်ႁႂ်ႈလူႉႁႂ်ႈ ၼႆႉ ႁဝ်းလူဝ်ႇဢဝ်ၺၢၼ်ႇႁဝ်းသေလႄႈ ႁၼ်ၸွမ်း ႁူႉၸွမ်း ႁၼ်ၸွမ်း ႁူႉၸွမ်း ၸဵမ်တင်းမိူဝ်ႈလူမ်းၶဝ်ႈလူမ်းဢွၵ်ႇၼႆႉၼႃႇ။ ပေႃးမိူဝ်ႈလူမ်းၶဝ်ႈလူမ်းဢွၵ်ႇၼႆႉ ၺၢၼ်ႇၼႆႉ ႁူႉၸွမ်း ႁူႉၸွမ်း လွင်ႈမၼ်းဢမ်ႇမၼ်ႈၵိုမ်း ပေႃးၼႆ ဢၼ်ၼႆႉယဝ်ႉ ႁွင်ႉၸိုဝ်ႈဝႃႈ ႁၼ်တြႃး ႁူႉၸၵ်းတြႃး။ သဵၼ်ႈတၢင်းဢွၵ်ႇလွတ်ႈ ဢၼ်ဝႃႈၼၼ်ႉၵေႃႈ ပဵၼ်ဢၼ်ၼႆႉယဝ်ႉ။ ဝိပသ်သၼႃႇၺၢၼ်ႇ ဢၼ်ဝႃႈၼၼ်ႉၵေႃႈ ပဵၼ်ဢၼ်ၺၢၼ်ႇဢၼ်ႁဝ်းႁၼ်ၶၼ်ႇထႃႇပဵၼ်လူႉ သၽေႃးတြႃးတီႈၼႂ်းတူဝ်ၼႂ်းၸႂ်ပဵၼ်လူႉ ဢၼ်ၼႆႉယဝ်ႉ။ တႃႇတေႁႂ်ႈၵိလေႇသႃႇၸိူဝ်းၼၼ်ႉ မွတ်ႇယဵၼ်ၵႂႃႇ ဢၼ်ဝႃႈၼၼ်ႉၼႆၵေႃႈ ပေႃးဝႃႈၺၢၼ်ႇႁဝ်းႁၼ်ဢၼိၸ်ႉၸၶၼ်ႇထႃႇ လွင်ႈမၼ်းဢမ်ႇမၼ်ႈၵိုမ်းတိၵ်းတိၵ်း ပေႃးၼႆ ၼႆႉ ၵိလေႇသႃႇၸိူဝ်းၼၼ်ႉၵေႃႈ မၼ်းမွတ်ႇယဵၼ် မွတ်ႇယဵၼ်လူင်းၵႂႃႇတိၵ်းတိၵ်းဢႃႈ။ ၵွပ်ႈၼႆ ဝႆႉၸႂ်ႁတ်းႁၢၼ်သေ သိုပ်ႇတူၺ်းတြႃးၵႂႃႇ။ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ်။ ပေႃးဝႃႈႁဝ်းႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉ ၸႅင်ႈလႅင်းလီမႃး ပေႃးၼႆ မိူဝ်ႈၵႆႈလၢတ်ႈၼၼ်ႉ ပေႃးၼႆ မိူဝ်ႈႁဝ်းဢဝ်လူမ်းၶဝ်ႈလူမ်းဢွၵ်ႇၼႆႉ ယၢဝ်းပွတ်းၼၼ်ႉ ဢဝ်လူမ်းၶဝ်ႈလူမ်းဢွၵ်ႇယၢဝ်းၼၼ်ႉ ၼၼ်ႉပဵၼ်ၶေႃႈမၢႆၼိုင်ႈ တီႈၼႂ်းဢႃႇၼႃႇပႃႇၼသတိသမႃႇထိ။ ဢဝ်လူမ်းၶဝ်ႈလူမ်းဢွၵ်ႇပွတ်းၼၼ်ႉ သမ်ႉပဵၼ်ၶေႃႈမၢႆသွင် တီႈၼႂ်းဢႃႇၼႃႇပႃႇၼသတိသမႃႇထိၼၼ်ႉ။ ပေႃးဝႃႈႁဝ်းႁၼ်ၸွမ်းလွင်ႈမၼ်းပဵၼ်မၼ်းလူႉ ပေႃးၼႆ လုၵ်ႉတီႈၶေႃႈမၢႆသွင်ၼႆႉ ၺၢၼ်ႇၼႆႉ ၸွၵ်းၶဝ်ႈပႆၵႂႃႇထိုင်တီႈၶေႃႈမၢႆ 13။ ပေႃးထိုင်တီႈၶေႃႈမၢႆ 13 ပေႃးၼႆၵေႃႈ ၼႆႉ ၺၢၼ်ႇႁဝ်းတူၺ်းၸွမ်းလွင်ႈမၼ်းပဵၼ်မၼ်းလူႉ မၼ်းၶူမ်မၼ်းၶၢႆး မၼ်းၸဵပ်းမၼ်းသႅပ်ႇ ၵမ်းၼႆႉ ဢီႈသင်ပေႃႇမႃးၼႆၵေႃႈ ၸႂ်ႁဝ်းမၼ်းၵေႃႈ မိုတ်ႈမၵ်းႁၵ်ႉၸဵၵ်းမၼ်း ၵၢင်ယၢၼ်ၸႂ်ယႃႇၵႃႉပႅတ်ႈၵႂႃႇ။ ၵႃႈၽဝ်ႇပူၼ်ႉမၼ်း ၽၢႆႇလင်မၼ်း ဢလူဝ်း ၸႂ်ၵႃႇမယႃႇၵႃႉၼၼ်ႉၼႆႉ ၸဵမ်မိူဝ်ႈပဵၼ်ၸၢႆးမၢဝ်ႇၼၢင်းသၢဝ် မိူဝ်ႈၽွင်းဢႃႇယုဢွၼ်ႇဢွၼ်ႇ ဢလူဝ်း ၵေႃႈပဵၼ်ၼၢင်းသၢဝ်ၵေႃႈ ပေႃးလႆႈႁၼ်ၸၢႆးမၢဝ်ႇၼႆႉ ၸူမ်းသိူဝ်း။ ပေႃးပဵၼ်ၸၢႆးမၢဝ်ႇၼႆႉ ပေႃးလႆႈႁၼ်ၼၢင်းယိင်းသၢဝ်ၵေႃႈပႅင်းၸဝ်ႈၵဝ်ႇ ၸူမ်းသိူဝ်း။ ၵဝ်ၵေႃႈမဝ်းလူၺ်ႈမႂ်း မႂ်းၵေႃႈမဝ်းလူၺ်ႈၵဝ်။ ၵမ်းၼႆႉ ပေႃးႁဝ်းႁၼ်ၶၼ်ႇထႃႇပဵၼ်လူႉမႃး ပေႃးၼႆ လွင်ႈဢၼ်ႁဝ်းၵဝ်မဝ်းလူၺ်ႈမႂ်း မႂ်းမဝ်းလူၺ်ႈၵဝ် မၼ်းတေၸၢင်ႇလူင်းပႅတ်ႈၵႂႃႇ။ ၸႂ်ယႃႇၵႃႉမၼ်းတေၵၢင်ႈယၢၼ်လူင်းပႅတ်ႈၵႂႃႇ။ ဢၼ်ၼႆႉႁွင်ႉၸိုဝ်ႈဝႃႈ ဝိရႃႇၵႃႇၼုပတ်ႉသီဝႃႈ ပဵၼ်ၶေႃႈမၢႆ 14 ၼႂ်းဢႃႇၼႃႇပႃႇၼသတိသမႃႇထိၼၼ်ႉ။ ႁဝ်းၵေႃႈ လူဝ်ႇတူၺ်းၸွမ်းၵႂႃႇၵွႆးလႃႈ၊ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ်။ မိူဝ်ႈႁဝ်းလူမ်းၶဝ်ႈလူမ်းဢွၵ်ႇပႃး ၸဵမ်ၵၢင်ၺၢၼ်ႇယႃႇၵႃႉၼႆႉ ဢေႃႈ ၵႃႈၵဝ်ပူၼ်ႉၽၢႆႇလင်မၼ်း ၵဝ်ၼႆႉ မဝ်းလူၺ်ႈဢၼ်ၼႆႉၼေႃႈ မဝ်းလူၺ်ႈဢၼ်ၼႆႉၼေႃႈ။ လွင်ႈႁွင်ႉမေႃႁွင်ႉၵႂၢမ်းၸိူဝ်းၼၼ်ႉ သဵင်ၵႂၢမ်းၸိူဝ်းၼၼ်ႉ ၵႃႈၵဝ်ပူၼ်ႉၼၼ်ႉ ၽၢႆႇလင်ၵဝ်ၼႆႉ မဝ်း။ တင်ႈတႄႇၵဝ်ႁၼ်ပဵၼ်တူဝ်ၸႅင်ႈလႅင်းလီမႃးၸိူဝ်းၼႆႉ ဢလူဝ်း ၵႂၢမ်းၸိူဝ်းၼၼ်ႉၼႃႇ မၼ်းၸၢင်ႈၵႂႃႇ ၸၢင်ႈၵႂႃႇသေ ႁဵတ်းႁႂ်ႈၸၢင်ႈၵႂႃႇ ဢမ်ႇတၼ်းဝၼ်းၼႆ ဢမ်ႇႁူႉဢေႈ။ မၼ်းလီႁူႉႁင်းမၼ်း ၸႂ်မၼ်း ၵႃႈၵဝ်ပူၼ်ႉၼၼ်ႉ ၽၢႆႇလင်ဝႃႈ ပေႃးၵဝ်လႆႈထွမ်ႇသဵင်ၵႂၢမ်းဢၼ်သဵင်ဝၢၼ်သဵင်မၼ်း ပဵၼ်ၸိူင်ႉၼႆဝႆႉ ယၢမ်းမိူဝ်ႈလဵဝ်ၼႆႉ ထွမ်ႇၵႂႃႇထွမ်ႇမႃးၵေႃႈ ၸၢင်ႈၽၢဝ်ႇၽၢဝ်ႇလူင် မၼ်းသမ်ႉပေႃးဢမ်ႇမီးဢရသႃႇသင်ၼႃႇၼႆ။ ထွမ်ႇၵေႃႈ ဢမ်ႇထုးသင်ဢႃႈ ၵႂႃႇပိၵ်ႉပႅတ်ႈဢေႈ။ ယူႇမႃး မၢင်ပွၵ်ႈမၢင်လႂ်ၼႃႇ ၸႂ်သမ်ႉၶႂ်ႈထွမ်ႇယူႇ။ ပေႃးမႃးထွမ်ႇထွမ်ႇၼႆႉ သမ်ႉဢမ်ႇထုးသင်လူင်ၼႆ။ ဢၼ်ၼႆႉၼႃႇ ၸႂ်ၶွင်ႁဝ်း မၼ်းၵၢင်ႈယၢၼ်ယႃႇၵႃႉၵႂႃႇတိၵ်းတိၵ်းၼႆႉ။ လွင်ႈဝိရႃႇၵၼႆႉ မၼ်းမီးယူႇႁႃႈမဵဝ်း။ ပွတ်းတွၼ်ႈၼႆႉ ဝိရႃႇၵၼႆႉ မၼ်းၸိူင်ႉၼင်ႇ ၼိရေႃးထၸိူဝ်းၼႆႉလႄႈသင်၊ ၼိရေႃးထၵေႃႈ မီးႁႃႈပိူင်၊ ဝိမုတ်ႉတိ ဢၼ်ဝႃႈၼၼ်ႉၼႆႉၵေႃႈ မီးႁႃႈပိူင်၊ ဝိရႃႇၵၼႆႉၵေႃႈ မီးႁႃႈပိူင်။ သၽေႃးတြႃးၼႆႉၵေႃႈ ပႅၵ်ႇပိူင်ၸိုဝ်ႈမၼ်းၵူၺ်း၊ မၼ်းၵေႃႈ ၶႂ်ႈငၢႆးလဵဝ်ၵၼ်။ ၸူဝ်ႈၽွင်းတူၺ်းပဵၼ်လူႉ ၶေႃႈမၢႆ 13 ဢၼိၸ်ႉၸႃႇၼုပတ်ႉသီႇ ၸူဝ်ႈၽွင်းတူၺ်းပဵၼ်လူႉ ၺၢၼ်ႇၼႆႉ မၼ်းတေၶဝ်ႈသူႇထိုင်တီႈ မၵ်ႉၽူဝ်ႇၵႂႃႇ။ ပေႃးမၼ်းၶဝ်ႈသူႇထိုင်မၵ်ႉၽူဝ်ႇၵႂႃႇၼၼ်ႉ ၶေႃႈမၢႆ 14 15 ၼႆႉ လၢတ်ႈထိုင်လွၵ်းမၵ်ႉၽူဝ်ႇၼႆၵေႃႈဝႃႈ ၶေႃႈမၢႆ 15 ၼၼ်ႉ ပဵၼ်ၼိရေႃးထႃႇၼုပတ်ႉသီႇ။ မိူဝ်ႈဢဝ်လူမ်းၶဝ်ႈလူမ်းဢွၵ်ႇ ၵိလေႇသႃႇမၼ်းမွတ်ႇယဵၼ်ၵႂႃႇ မွတ်ႇယဵၼ်ၵႂႃႇၼႆၵေႃႈ ႁူႉၸွမ်း ႁူႉၸွမ်း။ လွင်ႈၵိလေႇသႃႇမွတ်ႇယဵၼ်ၵႂႃႇ ဢၼ်ဝႃႈၼၼ်ႉၼႆၵေႃႈ မၼ်းမီးယူႇ လွင်ႈၼိရေႃးထမီးယူႇႁႃႈပိူင်ၼႃႇ။ ပေႃးမိူၼ်ၸိူင်ႉၼင်ႇပဵၼ်ပပ်ႉလိၵ်ႈၶွင်ဢႃႇၸၢၼ်ႇၼႃႇဝီး တီႈၼႂ်းမိူင်းထႆးတႅမ်ႈၼၼ်ႉတႄႉ မၼ်းလၢတ်ႈထိုင်လွင်ႈ ၶေႃႈမၢႆ 14 တင်း 15 ၼႆႉ ၺၢၼ်ႇဢၼ်မၼ်းႁူႉၸၵ်းႁၼ်ထိုင်မၵ်ႉၽူဝ်ႇၼိပ်ႉပၢၼ်ႇၼႆ။ တေႃႇမႃး ၶေႃႈမၢႆ 16 ၼႆႉၼႃႇ လူဝ်ႇဢဝ်လူမ်းၶဝ်ႈလူမ်းဢွၵ်ႇၼၼ်ႉ ဢၼ်ပဵၼ်ၶေႃႈမၢႆ 16 ၼၼ်ႉ ပႃးၸဵမ်လွင်ႈပွႆႇပႅတ်ႈၵိလေႇသႃႇ လွင်ႈပွႆႇပႅတ်ႈၵိလေႇသႃႇ ပေႃးႁၼ်ပဵၼ်လူႉပဵၼ်လူႉမႃးၼႆၵမ်းၼႆႉ ၵိလေႇသႃႇမွတ်ႇယဵၼ် မွတ်ႇယဵၼ်ၵႂႃႇ မွတ်ႇယဵၼ် မွတ်ႇယဵၼ်ၵႂႃႇ ပွႆႇပႅတ်ႈၵိလေႇသႃႇ ဢၼ်ဝႃႈၼႆႉ ပေႃးလိူဝ်ၵိလေႇသႃႇ 10 ပိူင် လၢတ်ႈဝႃႈပူၼ်ႉၼႆၸိုင် ပေႃးပဵၼ်သေႃးတႃႇပၢၼ်ႇ မၼ်းပွႆႇပႅတ်ႈ တိတ်ႉထိ တင်း ဝိၸိၵိတ်ႉသႃႇ။ ပေႃးၼႂ်းသင်ႇယေႃးၸၼ်ႇ လၢတ်ႈဝႃႈ မၼ်းပွႆႇပႅတ်ႈသၢမ်ၶေႃႈ သၵ်ႉၵႃႇယတိတ်ႉထိ ဝိၸိၵိတ်ႉသႃႇ သီႇလပတပရႃႇမႃႇသ ပေႃးတေလွင်ႈတီႈဢႃႇသဝ လၢတ်ႈဝႃႈ သမ်ႉပွႆႇပႅတ်ႈၶေႃႈလွင်ႈမဝ်းမိင်းၼၼ်ႉ သမ်ႉပဵၼ်တိတ်ႉထႃႇသဝ။ ပေႃးတေဢၼုသယ လၢတ်ႈဝႃႈပူၼ်ႉၼႆ သမ်ႉၶိုၼ်း တိတ်ႉထႃႇၼုသယ ၸဵမ်ၼၼ်ႉၶိုၼ်း ဝိၸိၵိတ်ႉသႃႇၼုသယ။ ပေႃးဢၼုသယၸဵတ်းပိူင် ၸင်ႇတေၶၢတ်ႇပႅတ်ႈသွင်ပိူင်။ ဢၼ်ၼႆႉ လၢတ်ႈၸွမ်းၼႂ်းလိၵ်ႈၼႃႇ၊ ပေႃးလၢတ်ႈၸွမ်းတီႈၼႂ်းတူဝ်ပုၵ်ႉၵူဝ်ႇ ႁဵတ်းၵၢၼ်တြႃး တူၺ်းၵႂႃႇ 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 ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ်ႁဝ်း ႁၼ်ပဵၼ်လူႉမႃးတဵမ်တဵမ် ဢၼ်ၼွၼ်းလီယူႇယၢမ်းမိူဝ်ႈလဵဝ်ၼႆႉ တင်ႈတႄႇၶေႃႈမၢႆ 1 မၢႆ 2 ဢဝ်လူမ်းၶဝ်ႈလူမ်းဢွၵ်ႇယၢဝ်းလႄႈ ပွတ်းသွင် ဢၼ်ၼၼ်ႉပဵၼ် 1 မၢႆ 1 မၢႆ 2 ၼေႃႈ။ လုၵ်ႉတီႈလူမ်းၶဝ်ႈလူမ်းဢွၵ်ႇယၢဝ်းလႄႈသင် ပွတ်းလႄႈသင် ႁႂ်ႈမၼ်းသွတ်ႇၵွင်ႉၸွမ်းၵၼ် တင်းၺၢၼ်ႇၼၼ်ႉ ႁၼ်ၶၼ်ႇထႃႇပဵၼ်လူႉပူၼ်ႉၼႆ ၸွၵ်းၶဝ်ႈမႃးယူႇတီႈၼႂ်းမၢႆ 13 ယူႇတီႈၼႂ်းဢၼိၸ်ႉၸႃႇၼုပတ်ႉသီႇ။ ပေႃးႁၼ်တီႈၼႂ်းဢၼိၸ်ႉၸႃႇၼုပတ်ႉသီႇ မၼ်းၸပ်းမၵ်ႉၽူဝ်ႇၼိပ်ႉပၢၼ်ႇဝႆႉၼႃႇ။ ၵွပ်ႈၼႆ သိုပ်ႇတူၺ်းၵႂႃႇတူၺ်း မၢင်ပွၵ်ႈမၢင်ပွၵ်ႈ ႁဝ်းတူၺ်းပဵၼ်လူႉယူႇ ႁဝ်းလူဝ်ႇမေႃၵုမ်းထိင်း မေႃၽႄႈတိူၼ်းဢိၼ်ႇတြေႇႁဝ်း သတ်ႉထႃႇ ဝီႇရိယ သတိ သမႃႇထိ ပၺ်ႇၺႃႇ ႁဝ်းလူဝ်ႇမေႃပွင်ၽႄမၼ်း မေႃၽႄႈတိူၼ်းမၼ်း။ သတ်ႉထႃႇတင်းပၺ်ႇၺႃႇ သွင်ဢၼ်ႁႂ်ႈၶႃႈၽဵင်ႇပဵင်းၵၼ်၊ ဝီႇရိယလႄႈ သမႃႇထိ ၽဵင်ႇပဵင်းၵၼ်။ ႁဝ်းမီးသတိႁူႉၸွမ်း ဢၼ်လႂ်မၼ်းယုပ်ႈယွမ်းၼႆၵေႃႈ ႁဝ်းလူဝ်ႇထႅင်ႈ၊ ဢၼ်လႂ်မၼ်းလူၼ်ႉလိူဝ် ႁဝ်းလူဝ်ႇယွၼ်ႇႁႂ်ႈမၼ်းလူင်းမႃး၊ ႁဝ်းလူဝ်ႇမေႃမီးသတိ မေႃၵုမ်းထိင်းမၼ်းတီႈၼႆႈ။ မၢင်ပွၵ်ႈမၢင်လႂ် ႁဝ်းၼင်ႈၽႃႇဝၼႃႇယူႇၼႆႉ မၼ်းၽႅတ်ႈၵႂႃႇပဵၼ်ၵမ်းပဵၼ်ၵမ်းၼႃႇ။ တေဝႃႈၵဝ်ၶႂ်ႈၼွၼ်းၵေႃႈ သမ်ႉဢမ်ႇၸႂ်ႈ၊ ၼင်ႈၽႃႇဝၼႃႇယူႇၵေႃႈ တူၺ်းပဵၼ်လူႉယူႇ၊ ယူႇယူႇ မၼ်းၽႅတ်ႈၵႂႃႇ ပဵၼ်ၵမ်းပဵၼ်ၵမ်း။ သင်ဝႃႈ မိူဝ်ႈယၢမ်းမၼ်းၽႅတ်ႈၼၼ်ႉ ၽႅတ်ႈၵႂႃႇပဵၼ်ၵမ်းပဵၼ်ၵမ်းၼၼ်ႉၼႃႇ သင်ၸိူင်ႉဝႃႈ ဢိၼ်ႇတြေႇႁႃႈပိူင် ပူဝ်ႇႁႃႈပိူင်ႁဝ်း တဵမ်ၽွမ်ႉပေႃးၼႆ ဢၼ်ၼၼ်ႉၼႃႇ တေၶဝ်ႈသူႇမၵ်ႉၽူဝ်ႇလႆႈၼႂ်းယၢမ်းၼၼ်ႉၼႃႇ။ ၵွပ်ႈပိူဝ်ႈ ဢိၼ်ႇတြေႇႁဝ်း ဢမ်ႇပႆႇၵႂႃႇၽဵင်ႇၵၼ်လႄႈ တြႃးမႃးယူႇ။ ၵွႆးၼႃႇ ႁဝ်းပႆႇၵႂႃႇမီးၺၢၼ်ႇႁပ်ႉဢဝ်မၼ်းလႆႈ။ ၵွပ်ႈၼႆ ၶိုၼ်းမႄးတူဝ်မႄးၸႂ်ၶွင်ႁဝ်း ၶိုၼ်းတူၺ်းပဵၼ်လူႉၵႂႃႇ ၸူဝ်ႈၽွင်းတူၺ်းပဵၼ်လူႉယူႇ။ မၢင်ၵေႃႉ မၢင်ၵေႃႉ မိူၼ်တိင်ႇမိူၼ်ၸိူင်ႉၼင်ႇ ၾႆးၾႃႉမႃးသွတ်ႇပရုပ်ႉၼႆ ႁၼ်ပဵၼ်လူႉၼႆ သုတ်းၵႂႃႇတႂ်ႈၼႃႈတႂ်ႈတႃမၼ်း။ ႁဵတ်းၵၢၼ်တြႃး ပိူၼ်ႈႁူပ်ႉထူပ်းတြႃး မၵ်ႉၽူဝ်ႇပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ တူၺ်း တူၺ်းပဵၼ်လူႉ ႁၼ်ပဵၼ်လူႉၼႆ သုတ်းၵႂႃႇယဝ်ႉလႄႈ ပေႃးမၵ်ႉပေႃႇမႃးၵေႃႈ ၽူဝ်ႇၸွမ်းမႃးၽၢႆႇလင်မၼ်းၵမ်းလဵဝ် ဢမ်ႇမီးသင်ၶၼ်ႈၵၢင်မၼ်း။ ပေႃးဝႃႈပဵၼ်ၵူၼ်းၺၢၼ်ႇလႅတ်းၼႆၵေႃႈ ၽူဝ်ႇတေမႃးသၢမ်ၶၼႃႇ၊ ပေႃးပဵၼ်ၵူၼ်းၺၢၼ်ႇထိူင်းၼႆၵေႃႈ တေမႃးသွင်ၶၼႃႇ။ ၸၼ်ႉတြႃးသေႃးတႃႇပတ်ႉတိမၵ်ႉၼႆႉ မၼ်းတေပေႃႇလႆႈပွၵ်ႈလဵဝ်။ ဝိပသ်သၼႃႇမၵ်ႉၺၢၼ်ႇၼၼ်ႉ ႁၼ်ၶၼ်ႇထႃႇပဵၼ်လူႉၼႆတႄႉ ဢလူဝ်း ၼပ်ႉမၼ်းဢၢၼ်ႇဢမ်ႇလႆႈ၊ ၼမ်မၼ်းၼမ် ႁဝ်းလူဝ်ႇပေႃႇ။ ၸၼ်ႉတြႃးလေႃးၵုတ်ႉတရႃႇမၵ်ႉၼႃႇ ဢရိယႃႇမၵ်ႉၼၼ်ႉတႄႉ ပေႃးမၼ်းပေႃႇမႃးၵမ်းလႂ်ၵမ်းၼၼ်ႉၵေႃႈ ယဝ်ႉတူဝ်ၵႂႃႇၵမ်းလႂ်ၵမ်းၼၼ်ႉၼႃႇ။ ၸၼ်ႉတြႃးသေႃးတႃႇပတ်ႉတိမၵ်ႉၵေႃႈ ပေႃႇလႆႈပွၵ်ႈလဵဝ်၊ ၸၼ်ႉတြႃးသၵတႃႇၵႃႇမိမၵ်ႉၵေႃႈ ပေႃႇလႆႈပွၵ်ႈလဵဝ်၊ ၸၼ်ႉတြႃးဢၼႃႇၵႃႇမိမၵ်ႉၵေႃႈ ပေႃႇလႆႈပွၵ်ႈလဵဝ်၊ ၸၼ်ႉတြႃးဢရႁတ်ႉတမၵ်ႉၼၼ်ႉၵေႃႈ ပေႃႇလႆႈပွၵ်ႈလဵဝ်။ ဢၼ်ပဵၼ်ၽူဝ်ႇၼၼ်ႉတႄႉ မႃးပႅၵ်ႇပိူင်ႈၵၼ်ၼႃႇ။ ၵူၼ်းၵေႃႉလႂ် မၼ်းၺၢၼ်ႇလႅတ်း မၼ်းၺၢၼ်ႇထိူင်း။ ပေႃးၺၢၼ်ႇလႅတ်းၼႆၵေႃႈ မၼ်းတေၽူဝ်ႇ မၼ်းတေမႃးသၢမ်ၵမ်း၊ ပေႃးၺၢၼ်ႇထိူင်းမႃးသွင်ၵမ်း။ ဝၢႆးလႂ်သေ မၼ်းၶဝ်ႈၵႂႃႇတီႈၼႂ်းၽဝင်ႇၵၸိတ်ႉ မိူၼ်ၸိူင်ႉၼင်ႇၵူၼ်းၼွၼ်းလပ်းၵႂႃႇ။ ဝၢႆးမိူဝ်ႈမၼ်းတိုၼ်ႇႁူႉတူဝ်မႃးၼႆၵေႃႈၼႆ မိူဝ်ႈၵႆႈၼၼ်ႉၼႃႇ ၵေႃႈတူၺ်းပဵၼ်လူႉ ပဵၼ်လူႉ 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 ၸိၵ်းႁူဝ်တေႃႇပၢႆတိၼ်မႃး။ မၢင်ၵမ်း မၢင်ၵမ်း မၼ်းၽႅတ်ႈမႃးပဵၼ် ၼိုင်ႈၵမ်း ၼိုင်ႈၵမ်းၽႅတ်ႈ ၵူၺ်းၼႃႇ ၵေႃႈၶိုၼ်းတင်ႈၸႂ်ပတိပတ်ႉယူႇ။ ၵမ်းၼၼ်ႉ ၼင်ႇမႃးၼႆႉ မိူၼ်ၾႆးၾႃႉမႃးသွတ်ႉၼႆ ပုပ်ႉၼႆ လႄႈၵႄႈႁိမ်းၼႆႉ သမ်ႉၵႂႃႇတီႈလႂ်ၼႃႇၼႆ။ တေဝႃႈ ၵဝ်ၶႂ်ႈၼွၼ်းၵေႃႈ သမ်ႉဢမ်ႇၸႂ်ႈ၊ ပဵၼ်လူႉၸိူဝ်းၼၼ်ႉ သမ်ႉၵႂႃႇလႂ်မူတ်း။ မၼ်းတေဝူၼ်ႉယဝ်ႉဝူၼ်ႉထႅင်ႈ ဝူၼ်ႉယဝ်ႉဝူၼ်ႉထႅင်ႈ။ ဢၼ်ၼႆႉ ႁွင်ႉၸိုဝ်ႈဝႃႈ ပတ်ႉသဝေႇၵၼႃႇၺၢၼ်ႇဝႃႈ။ ပေႃးၼႂ်းၺၢၼ်ႇ 16 လၢတ်ႈဝႃႈ ပေႃးၼႆ ဢၼ်ၼႆႉပဵၼ်ၺၢၼ်ႇမၢႆ 16 ၵမ်းလဵဝ်။ ႁဝ်းႁဵတ်းၵၢၼ်တြႃး ဢၼ်ဝႃႈထိုင်တီႈၼႆႈ ဝူၼ်ႉယဝ်ႉဝူၼ်ႉထႅင်ႈ ဝူၼ်ႉယဝ်ႉဝူၼ်ႉထႅင်ႈ။ မၵ်ႉၽူဝ်ႇၼိပ်ႉပၢၼ်ႇ သၢမ်ၶေႃႈၼႆႉတႄႉ တိုၼ်းဝူၼ်ႉၵူႈၵေႃႉ၊ ႁူႉလိၵ်ႈၵေႃႈဝူၼ်ႉ ဢမ်ႇႁူႉလိၵ်ႈၵေႃႈဝူၼ်ႉ။ ၵိလေႇသႃႇၸိူဝ်းၶၢတ်ႇယဝ်ႉ ၵိလေႇသႃႇၸိူဝ်းလိူဝ်ယူႇ မၢင်ၸိူဝ်းၵေႃႈဝူၼ်ႉ မၢင်ၸိူဝ်းၵေႃႈဢမ်ႇဝူၼ်ႉ။ ပေႃးဝႃႈလၢတ်ႈႁိုဝ်လွင်ႈၵိလေႇသႃႇ ပေႃး 10 ပိူင် ပေႃးၼႆ ၸၼ်ႉတြႃးသေႃးတႃႇပတ်ႉတိမၵ်ႉၼႆႉ တိတ်ႉထိ ၸဵမ်တင်းဝိၸိၵိတ်ႉသႃႇ သွင်ၶေႃႈၼႆႉ မၼ်းၶၢတ်ႇပႅတ်ႈ။ ယင်းလိူဝ်ယူႇထႅင်ႈၸိူဝ်းၼၼ်ႉ ၵိလေႇသႃႇၸိူဝ်းလိူဝ်ယူႇ မၢင်ၸိူဝ်းၵေႃႈဝူၼ်ႉ မၢင်ၸိူဝ်းၵေႃႈဢမ်ႇဝူၼ်ႉ။ သင်ဝႃႈၵူၼ်းၵေႃႉလႂ် မၼ်းမီးတၢင်းႁူႉတၢင်းႁၼ် ပေႃးၼႆ မၼ်းတေဝူၼ်ႉတင်းႁႃႈၶေႃႈ။ ဢၼ်ၼႆႉႁွင်ႉၸိုဝ်ႈဝႃႈ ပတ်ႉသဝေႇၵၼႃႇၺၢၼ်ႇဝႃႈ ပဵၼ်ၺၢၼ်ႇမၢႆ 16 လႄႈ ဢၼ်ၼႆႉ ႁဝ်းႁဵတ်းၵၢၼ်တြႃး လူဝ်ႇထိုင်တီႈၼႆႈ ၸင်ႇတေယဝ်ႉတူဝ်ႈ။ ဢွၼ်သိုပ်ႇတူၺ်းတြႃး ၼိူဝ်တူဝ်ၼိူဝ်ၸႂ်ၸဝ်ႈၵဝ်ႇၽႂ်မၼ်းၵႂႃႇ။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ၊ ႁူႉၸွမ်း ႁူႉၸွမ်းသေ ၺၢၼ်ႇၼႆႉ သွႆႈၸွမ်း သွႆႈၸွမ်း မၼ်းတေႃႇတွၵ်ႇ တွၵ်ႇ တွၵ်ႇ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ်ႁဝ်း။ မၢင်ၵမ်းၸႂ်ၶီၸႂ်ငဝ်ပေႃႇမႃးၵေႃႈ လူဝ်ႇႁူႉၸွမ်း၊ မၢင်ၵမ်းၸႂ်ၸူမ်းသိူဝ်းပေႃႇမႃးၵေႃႈ လူဝ်ႇႁူႉၸွမ်း၊ ႁႂ်ႈမီးသတိ ၺၢၼ်ႇပၺ်ႇၺႃႇ ႁူႉၸွမ်း ႁူႉၸွမ်း။ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ၊ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ႁၼ်ဢၼ်လႂ်ႁႂ်ႈယၵ်ႉ မၵ်ႉဢၼ်လႂ်ႁႂ်ႈဢဝ် ၽႃႈပႅတ်ႈၶဝ်လူမ်းလူမ်း။ ဢွၼ်သိုပ်ႇတူၺ်းတြႃး ၼိူဝ်တူဝ်ၼိူဝ်ၸႂ်ၸဝ်ႈၵဝ်ႇၽႂ်မၼ်းၵႂႃႇလႃႈ။ ၶၢဝ်းယၢမ်းမီးၵႃႈၶၼ် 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 ဢွၼ်ၵၼ်ၸႂ်ႉၶၢဝ်းယၢမ်းႁႂ်ႈပဵၼ်ၽွၼ်းလီၵူႈၽႂ်မၼ်း။